ဢေႃႈၶႃႈ မႂ်ႇသုင် မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 21၊ 6 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ၶၸဝ်ႈ လႄႈ ပထမၵဵတ်ႉ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ ဢၼ်လီပဵၼ်ၶၢဝ်ႇ တမ်းဝၢင်းလၢႆးၵၢၼ် ၽိုၼ်တမ်းဝၢင်းလၢႆးၵၢၼ် ၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး ဝၼ်းထီႉ 19၊ 6 လိူၼ် ပီ 2025 ၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ လွင်ႈဢၼ်ၼႆႉၵေႃႈ တေဢၢင်ႈဢိင်မႃးတီႈ ၶၢဝ်ႇတႆးလွတ်ႈလႅဝ်းတႅမ်ႈတၢင်ႇ လႆႈပိုၼ်ၽႄႈဝႆႉ ၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉတႄႉ ၶႃႈႁဝ်းတေမႃးၽတ်းႁေႃးသေ ယဝ်ႉၵေႃႈ ၸင်ႇၵွႆႈၶိုၼ်း လၢတ်ႈၼႄလွင်ႈတၢင်းဢၼ်ပဵၼ်တႄႉမီးတႄႉ မိူဝ်ႈပီပူၼ်ႉမႃးလႄႈသင် ဢၼ်တီႈ ၵူၼ်းဢၼ်ၼႄးၸဝ်ႈယွတ်ႈသိုၵ်း ႁႃ လႄႈႁႃယႃႉ ဢၼ်ဢွၵ်ႇၼႂ်းမိူင်းတႆးသေ ၵႂႃႇၵပ်းသိုပ်ႇတွင်ႈထၢမ်ၶၢႆတေႃႇၼွၵ်ႈမိူင်း ဢၼ်ဝႃႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးၵႄႈၶၢဝ်ႇပၼ်ၶိုၼ်း လွင်ႈတၢင်းဢၼ်တီႈမီးၵူၼ်း ၵမ်းၶႃႈႁဝ်းတေလၢတ်ႈပႃးၸိုဝ်ႈၶႃႈၼေႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၵေႃႈ ၵဝ်ႉငဝ်ႈသုၼ်ႇလႆႈၵူၼ်း ဝၼ်းထီႉ 19 ၶႅပ်းႁၢင်ႈ လၢဝ်ပွမ် ပိုတ်ႇၼႄၵၢၼ်ၶႂၢၵ်ႈၶုတ်း ၶႂၢၵ်ႈၶုတ်းႁႄႈႁႃယၢပ်ႇ ၼႂ်းပိုၼ်ႉတီႈမိူင်းပွၵ်ႉ ၼႃႈတီႈသိုၵ်းဝႃႉ UWSA ပွတ်းၼိူဝ်ၵုမ်းၵမ် ၶႅပ်းႁၢင်ႈလၢဝ်ပွမ် ပိုတ်ႇၽုၺ်ႇၼႄလွင်ႈမီးဢွင်ႈတီႈၶုတ်းႁႄႈႁႃယၢပ်ႇ ၼမ်ၶိုၼ်ႈမႃးထႅင်ႈ ပႅတ်ႇပုၼ်ႈပၢႆ တင်ႈတႄႇပီ 2015 ၼႂ်းပိုၼ်ႉတီႈမိူင်းပွၵ်ႉ ၼႃႈတီႈသိုၵ်းဝႃႉ UWSA ၵုမ်းၵမ်ပွတ်းၼိူဝ် ၵုမ်းၵမ်ၸွမ်းလႅၼ်လိၼ်တႆးၶႄႇသေ မိူၼ်မီးလွင်ႈၵွင်ႉသၢၼ် ၶူၼ်ႉၶဝ်ႈသၢႆမႄႈၼမ်ႉ။ ၼႂ်းပီ 2015 ၼၼ်ႉ ဢွင်ႈတီႈၶုတ်းႁႄႈႁႃယၢပ်ႇ မီးသၢမ်တီႈၵူၺ်း ၼႂ်းမိူင်းပွၵ်ႉ။ မိူဝ်ႈတီႈၼႂ်းမိူင်းပွၵ်ႉ ထိုင်လိူၼ်ၾႅပ်ႇဝႃႇရီႇ ပီ 2025 မႃး ၶႅပ်းႁၢင်ႈလၢဝ်ပွမ် ပိုတ်ႇၼႄဢွင်ႈတီႈၶုတ်းႁႄႈႁႃယၢပ်ႇ ၶုတ်းႁႄႈႁႃယၢပ်ႇ ၽႄႈလူင်းၵႂႃႇၸွမ်းလွႆ ဢၼ်မီးတၢင်းၸၢၼ်းဝဵင်းမိူင်းပွၵ်ႉ မီး 26 ဢွင်ႈတီႈ ဢွင်ႈၶုတ်းႁႄႈႁႃယၢပ်ႇ သၢမ်တီႈ ႁၢင်ႇယၢၼ်ၵႆ ဝဵင်းမိူင်းပွၵ်ႉ 3 ထိုင် 4 ၵီႇလူဝ်ႇမီႇတႃႇၵူၺ်း ၼႆယဝ်ႉ။ ဢၼ်ၼၼ်ႉၵေႃႈ ပဵၼ်ပုင်ႇၽၢင်ႁၢင်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးလၢတ်ႈၼႄထႅင်ႈဢိတ်းၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၢႆႈလွႆၶေႃးၶဝ် ၸူမ်တီႈ မိူၼ်ၸိူင်ႉၼင်ႇ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း မီးၸုမ်းၶၢဝ်ႇၽၢႆႇထႆးၶဝ် ဢွၵ်ႇတၢင်ႇဝႆႉဝႃႈ မီးၸုမ်း လႆႈၵၢဝ်ႇၼႄဝႃႈ ပဵၼ်ၸဝ်ႈယွတ်ႈသိုၵ်းၶဝ် ႁႃၸုမ်းဢၼ်ၶၢႆလွင်ႈလႄႈႁႃယၢပ်ႇ သင်သင်ၸိူဝ်းၼႆႉၼႆ ၼႂ်းဝၼ်းမိူဝ်ႈၼႆႉ တွင်ႇမၼ်းပႃႇတႅၵ်ႇလႅင်းႁိုဝ်။ မိူၼ်ၸိူင်ႉၼင်ႇ ဢၢႆႈလွႆၶေႃးၼႆႉ ၼႃႇသေပိူၼ်ႈၼႃႇ။ မိူၼ်ၸိူင်ႉၼင်ႇ ၼႂ်းမုၵ်ႉၸုမ်း SSPP ၼႆႉ ၼမ်ၼႃႇသေပိူၼ်ႈၶႃႈ လွင်ႈသႄႉၼႄး ၼႂ်းမုၵ်ႉၸုမ်း RCSS မိူဝ်ႈၽွင်းၼၼ်ႉ။ ၵမ်းၼႆႉ ဢၼ်ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ၵွပ်ႈပိူဝ်ႈဝႃႈ ၵူဝ်ႁႄ လႄႈ ၼွင်တႃႉမႆႈၸႂ်ၸွမ်း မုၵ်ႉၸုမ်း RCSS လႄႈ ထၢင်ႇတေလႆႈ ထၢင်ႇၵူၼ်းၼွၵ်ႈမိူင်း တေမႃးဢဝ်တၢင်းၽိတ်း တၢင်ႇတၢင်းၽိတ်းလႄႈၼႆ ၼႂ်းဝၼ်းမိူဝ်ႈၼႆႉၵေႃႈ လႆႈႁၼ်လွင်ႈတႅၵ်ႇလႅင်း။ ဢၼ်ပဵၼ်ၶမ်းၸႅတ်ႈ ဢၼ်ဝႃႈၼၼ်ႉ မၼ်းတိုၼ်းဢမ်ႇၵူဝ်ၽႂ်။ ဢၼ်ၼႆႉ တႆးၸႅတ်ႈ မၼ်းတိုၼ်းဢမ်ႇၵူဝ်လွင်ႈမိူၵ်ႈ ဢၼ်ပိူၼ်ႈတေႁဵတ်းတိုၵ်းႁဵတ်းမိူၵ်ႈ ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူၼ်ၸိူင်ႉၼင်ႇ ဢၢႆႈလွႆၶေႃး ၼႂ်းဝၼ်းမိူဝ်ႈၼႆႉ မႂ်းယူႇဝႆႉယဵၼ်ယဵၼ်တႄႉ တေလီယူႇ။ ၵူၺ်းၵႃႈဝႃႈ ၵမ်ႈၽွင်ႈတိုၵ်ႉဝႃႈ ပဵၼ်ၸိူင်ႉၼၼ်ဢေႃႈ ပဵၼ်ၸိူင်ႉၼႆဢေႃႈ ၼႆ ၵဝ်ၶႃႈယူႇၼႂ်းထႃႇၼ ယူႇၼႂ်းပုၼ်ႈသုၼ်ႇတူဝ်ၶႃႈ ပဵၼ်ၵူၼ်းမိူင်းသေ ဢွၵ်ႇမႃးလၢတ်ႈ ဢမ်ႇၸႂ်ႈလႆႈၵိၼ်ၶဝ်ႈၽၵ်းၵႃႇၵူၼ်းမိူင်း ဢၼ်လႆႈယွၼ်းဢဝ်ၵဵပ်းၶွၼ်ႇပိူၼ်ႈသေၵိၼ် မိူၼ်ၸိူင်ႉၼင်ႇ ၼႂ်းမုၵ်ႉၸုမ်း SSPP ယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈဝႃႈ ဢၼ်ၽူႈတႅမ်ႈတၢင်ႇၶေႃႈၵႂၢမ်း ဢၼ်ဝႃႈ ႁဝ်းၶႃႈႁဵတ်းမႅင်းမူၼ်းၵိၼ်ၸွမ်းလိူၵ်ႈ ဢၼ်ဝႃႈၼၼ်ႉၵေႃႈ တေပဵၼ်ၼၼ်ယူႇတႄႉၶႃႈႁိုဝ်ၼႆ ၶိုၼ်းဝူၼ်ႉတူၺ်းၶႃႈၼေႃႈ။ ဢၼ်ဢမ်ႇႁဵတ်းမႅင်းမူၼ်းၵိၼ်ၸွမ်းလိူၵ်ႈၼၼ်ႉတႄႉ ၶႃႈႁဝ်းဝူၼ်ႉဝႃႈ မၼ်းတိုၵ်ႉလႄႈမိူၵ်ႈ ၽိူဝ်ႇလိူဝ်ႁဝ်းသမ်ႉပႆႇတၢႆ ပိူၼ်ႈပေႃးၵိၼ်ၼိူဝ်ႉလိပ်းႁဝ်းယူႇၵူႈဝၼ်းၼႆႉၼႆ ဢၼ်ၼၼ်ႉၶႅၼ်းမိူၵ်ႈသေ ဢၼ်ႁဵတ်းၵိၼ်မႅင်းမူၼ်းၵိၼ်ၸွမ်းလိူၵ်ႈၼႆယဝ်ႉၼႆ ၶႃႈႁဝ်းၶႂ်ႈထၢမ်ၸိူင်ႉၼၼ်ၶိုၼ်းၶႃႈၼေႃႈ။ ၵူၺ်းၵႃႈ သင်ဝႃႈလၢတ်ႈၵႂႃႇတုမ်ႉတိူဝ်ႉၽႂ် ဢမ်ႇပဵင်းပေႃးၸႂ်ၼႆၵေႃႈ ယွၼ်းၼွမ်းၶႃႈၼေႃႈ။ ၵွပ်ႈပိူဝ်ႈလွင်ႈတၢင်းၸိူဝ်းၼႆႉၼႆ မၼ်းပဵၼ်မႃးၸိူင်ႉႁိုဝ်ၵေႃႈယဝ်ႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ မိူၼ်ၸိူင်ႉၼင်ႇဢၼ်ၵဝ်ၶႃႈလႆႈလၢတ်ႈၵႂႃႇၸိူဝ်းၼႆႉၼႆ မိူဝ်ႈပီဢၼ်ပူၼ်ႉမႃး ဢၼ်ႁဝ်းႁႃးပီႈၼွင်ႉလႆႈငိၼ်းၶၢဝ်ႇလင်ဝႃႈ ႁူဝ်ပဝ်ႈလူင်ၸုၵ်းၸုမ်း RCSS လႆႈၵႂႃႇၵဵဝ်ႇၶွင်ႈၸွမ်းၵၼ် လႄႈ ထႃႈထႃႇယၢၵ်ႈလႄႈ ဢၼ်ႁဵတ်းဢွၵ်ႇ ပဵၼ်ၸိူဝ်ႉ လၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ ၸွင်ႇပႆႇႁၼ်တႅၵ်ႇလႅင်းႁိုဝ်။ ႁဵတ်းသင်ဢၢႆႈလွႆၶေႃ ဢမ်ႇႁၼ်ဢွၵ်ႇမႃးလၢတ်ႈလွင်ႈၼႆႉပႃးၶႃႈဢေႃႈၼႆ ၶႃႈႁဝ်းၵေႃႈၶႂ်ႈထၢမ်ၶႃႈ။ မိူၼ်ၸိူင်ႉၼင်ႇ SSPP Info ၶဝ်ၵေႃႈတႅမ်ႈတၢင်ႇၶႃႈဢေႃႈ။ မိူဝ်ႈဢၼ်ပိူၼ်ႈဝႃႈၵၢဝ်ႇၼႄ RCSS ႁိုဝ် ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၵၼ်ၼၼ်ႉၼႃႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈ ၼႂ်းမိူင်းပွၵ်ႉၼႆႉ ဝႃႈလႃႈၵေႃႈ ဢမ်ႇၸႂ်ႈၼႂ်းမိူင်းတႆး ဢမ်ႇၸႂ်ႈၼႂ်းၼႃႈတီႈတႆးလႄႈ ဢမ်ႇႁတ်းတၢင်ႇၶႃႈႁႃႉတေႃႈ။ ဢမ်ႇၼၼ် ၼႂ်းၼႃႈတီႈ RCSS ၵုမ်းၵမ်ၼႆႉ ပဵၼ်တႆးတႃႇတေယႃႉတႆးလႄႈ ႁတ်းတႅမ်ႈတၢင်ႇၶႃႈႁႃႉတေႃႈၼႆ ဢၼ်ၼႆႉၶိုၼ်းတွပ်ႇပၼ်ဢိတ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇႁူႉလႄႈထၢမ်ၶႃႈ။ သင်ဝႃႈႁူႉၼႆၵေႃႈ တေဢမ်ႇထၢမ်ၵေႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႂ်ႈသႄႉ ၶိုၼ်းတွပ်ႇထဵင်ၶိုၼ်းၼႃႇၼႆ။ ၵူၼ်းႁဝ်းၼႆႉ ပေႃးဢဝ်လွင်ႈတႄႉသေမႃးဢုပ်ႇၵၼ်ၼၼ်ႉၼႆ မၼ်းတိုၼ်းမီးလွင်ႈၽိတ်းၵၼ်။ ပေႃးဢမ်ႇဢဝ်လွင်ႈတႄႉသေ မႃးပၼ်တၢင်းႁၼ်ထိုင်ၵၼ်ၼၼ်ႉ မၼ်းတေၽိတ်းမေႃးၵၼ် ဢမ်ႇယဝ်ႉဢမ်ႇဝၢႆးၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၸၢႆးဝၼ်း ၵေႃႈပဵၼ်ၸႂ်ဢမ်ႇလီၸွမ်းတႄႉတႄႉ။ မိူဝ်ႈၽွင်းၼၼ်ႉၼႆ ဢမ်ႇဝႃႈၵူၼ်းသိုၵ်း SSPP ဢမ်ႇဝႃႈၽူႈၶၢၼ်ပၢၵ်ႇ SSPP ဢမ်ႇဝႃႈၸုမ်းသူင်ႇၶၢဝ်ႇ SSPP ၼႆႉ ဢဝ်ၶၢဝ်ႇလွင်ႈဢၼ်ၼၼ်ႉၼႆႉ ၵႂႃႇၸူမ်တီၸုမ်း RCSS ဢဝ်ၵႂႃႇၸူမ်တီၸုမ်းႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း ၸိူင်ႉၼၼ်ၸိူင်ႉၼၼ်။ ၵမ်းၼႆႉ ဢၼ်တီႈႁဵတ်းယူႇၼႆႉလႄႈ ၵပ်းသိုပ်ႇၵူၼ်းၼွၵ်ႈမိူင်း တႃႇတေႁႃၶၢႆဢၼ်ၼႆႉၼႆႉ ပဵၼ်ၽႂ်ၶႃႈ။ ပဵၼ်သြႃႇဢၢႆႈႁူဝ်ၶေႃၶဝ် ပဵၼ်သြႃႇဢၢႆႈလွႆၶေႃၶဝ် ယူႇဝႆႉတၢင်းမိူင်းထႆးၼႆႉၶႃႈၼႃႇ။ ပေႃးသူၸဝ်ႈၶႂ်ႈႁူႉၼႆ လွႆးလွႆးမႃး သူၸဝ်ႈၵေႃႈတေႁၼ်ၵူၺ်း တေႁၼ်တီႈတႅၵ်ႇလႅင်း။ ၵူၺ်းၵႃႈ ၶႃႈႁဝ်းလႆႈႁၼ်ဢၼ် ထႅင်ႈၵူၼ်းၼႂ်းမိူင်းထႆးၼႆႉၵေႃႈ ဢၼ်ၸင်း RCSS ၵေႃႈမီးဝႆႉတင်းၼမ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၶႂ်ႈပၼ်တၢင်းႁၼ်ထိုင်ဢိတ်း ပီႈၼွင်ႉမႄႈႁွင်ႈသွၼ်ႁဝ်းၶဝ် ယႃႇတႃမူဝ်းၶႃႈၼႃႇ။ ပီႈၼွင်ႉမႄႈႁွင်ႈသွၼ်ႁဝ်းၶဝ် ယႃႇပေတႃမူဝ်းၶႃႈ။ ဢၼ်ၼႆႉတႄႉ ပေႃးၽႂ်ဢမ်ႇလႆႈၵိၼ်ထုၼ်ၵေႃႈ ယႃႇတွင်ႉၶူၼ်ႉၶႃႈၼႃႇ။ ၶႃႈႁဝ်းလႆႈငိၼ်းၶေႃႈၵႂၢမ်းဢၼ်ၼိုင်ႈဝႃႈ ဢၢႆႈဝၼ်းၼႆႉၼႆၶႃႈဝႃႈၼေႃႈ လၢတ်ႈၼႆႉပဵၼ်သႄႉၽၢႆႇၶူဝ်းၶဵဝ်လၢႆလၢႆၼႆဝႃႈၼေႃႈ။ လၢတ်ႈၼႆႉပဵၼ်သႄႉၽၢႆႇၶူဝ်းၶဵဝ်လၢႆလၢႆ။ ၶူဝ်းၶဵဝ်ၼႆႉၵေႃႈ ပေႃးဢမ်ႇဢဝ်ၵွင်ႈဢဝ်ငိုၼ်း ဢဝ်ၸရိၵ်ႈတီႈဝႃႉႁေ မႃးႁဵတ်းသိုၵ်း ၶဝ်သမ်ႉတေဢဝ်ၸရိၵ်ႈ လႄႈငိုၼ်း လၢၵ်ႈၼၢၵ်ႈၵွင်ႈၵၢင်ႇၸိူဝ်းၼၼ်ႉ မႃးတီႈလႂ်လႃႇ ၵေႃႈၵႃႈလႆႈႁဵတ်းၸွမ်းၶေႃႈၸီႉသင်ႇတီႈဝႃႉၵူၺ်းဢေႃႈၼႆ။ ဢၼ်ၼႆႉၵေႃႈပဵၼ်ပီႈၼွင်ႉႁဝ်းၶႃႈတင်း ပွတ်းမႄႈႁွင်ႈသွၼ်ၼႆႉ ၶဝ်ၵေႃႈတေဢမ်ႇလၢတ်ႈထႅင်ႈဝႃႈ ၸိုဝ်ႈဝၢၼ်ႈမၼ်းပဵၼ်ၸိူင်ႉႁိုဝ် သင်ဝႃႈလႆႈလၢတ်ႈၵႂႃႇယဝ်ႉၼႆ ႁူႉတူဝ်ၶိုၼ်းၼႆၵေႃႈ ၶႂ်ႈၵပ်းသိုပ်ႇမႃးႁႃၶႃႈၸၢႆးဝၼ်းၵေႃႈလႆႈယူႇၶႃႈၼႃႇ ဢမ်ႇပဵၼ်သင်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈႁူမ်ႈၵၼ်ၼႆႉ ပဵၼ်ၸုမ်းႁူမ်ႈၵၼ်ၼိူဝ်ဢွၼ်ႊလၢႆႊ တင်းတိၵ်ႉတွၵ်ႉလႄႈသင် တင်းၾဵတ်ႉပုၵ်ႉ ဢၼ်ဢမ်ႇၶဝ်ႈၶႂၢင်ႇတြႃးၼၼ်ႉလႄႈသင် ၸိူဝ်းၼႆႉၶႃႈၼႃႇ။ ၶႃႈႁဝ်းၵေႃႈလၢတ်ႈသိုဝ်ႈသိုဝ်ႈဢဝ်ၼႆႉ ၵမ်းၵဝ်ၵႂႃႇဢွၵ်ႇၸိူင်ႉၼၼ်ဢေႃႈ ၵမ်းၵႂႃႇထၢမ်တွပ်ႇၵၼ်ၸိူင်ႉၼႆ လွင်ႈၵၢၼ်မိူင်း မိူင်းမၢၼ်ႈ မိူင်းတႆး ပဵၼ်ၸိူင်ႉႁိုဝ်ၼႆ ၶဝ်ၼႆႉထွမ်ႇတွပ်ႇလႆႈၵူႈမဵဝ်းၶႃႈ။ ၵူၺ်းၵႃႈ ၽွၼ်းလီဢၼ်တီႈၶဝ်ထၢမ်တွပ်ႇၵၼ်ၼၼ်ႉၼႆ ၸွင်ႇၵူၼ်းမိူင်းသမ်ႉတေလႆႈႁပ်ႉ၊ ၸွင်ႇၵူၼ်းၼႂ်းတပ်ႉသိုၵ်းသမ်ႉတေလႆႈႁၼ်၊ ၸွင်ႇၵူၼ်းၼႂ်းတပ်ႉသိုၵ်းၽၢႆႇပုၼ်ႉလႄႈၽၢႆႇၼႆႉ တေၶဝ်ႈႁူမ်ႈၵၼ်လႆႈၼႆ ဢမ်ႇမီးၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆလႄႈ ၶႃႈႁဝ်းၶႂ်ႈၽၢၵ်ႇထိုင် သင်ဝႃႈဢမ်ႇလႆႈၵိၼ်ထုၼ်ၵေႃႈ ယႃႇတွင်ႉၶူၼ်ႉၶႃႈၼႃႇ ပီႈၼွင်ႉမႄႈႁွင်ႈသွၼ်ႁဝ်းၶဝ် ၶႃႈႁဝ်းလႆႈငိၼ်းဢဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၵႂႃႇယုၵ်ႉယွင်ႈၼၼ်ႉသမ်ႉ ပဵၼ်ယုၵ်ႉယွင်ႈၽၢႆႇၶူဝ်းၶဵဝ်။ ၵူၺ်းၵႃႈ ဢၼ်သူၸဝ်ႈတေၵႂႃႇႁဵတ်းတီႈၼၼ်ႈတီႈၼႆႈ ၵႂႃႇၸွႆႈထႅမ်ၸိူင်ႉၼၼ်ၸိူင်ႉၼႆ သူၸဝ်ႈမီးၽႅၼ်ၵၢၼ်တႃႇတေ ၶႂ်ႈဢဝ်လွင်ႈတၢင်းဢၼ်လပ်ႉလပ်ႉ ၼႂ်းမုၵ်ႉၸုမ်းလႄႈ ၽၢႆႇၶၢဝ်ႇဢၼ်ပိူၼ်ႈမီးဝႆႉ ၽၢႆႇၶၢဝ်ႇဢၼ်တႅတ်ႈတေႃးၸိူဝ်းၼၼ်ႉၼႆႉ မၼ်းၸွင်ႇဝႃႈ ပိူၼ်ႈလႅတ်းသေသူၶႃႈဢေႃႈ၊ ဢမ်ႇၸႂ်ႈသူလႅတ်းသေပိူၼ်ႈၶႃႈ ၼႂ်းၶၢဝ်းယၢမ်းၼၼ်ႉၼႃႇ။ ဢၼ်ၼႆႉၶႃႈဢေႃႈ မိူၼ်ၸိူင်ႉၼင်ႇ ၽူႈၵၢၼ်ပၢၵ်ႇသူလႄႈ ၼႂ်းမုၵ်ႉၸုမ်း SSPP ႁဝ်းၶဝ် SSPP Info ၶဝ်ၸိူဝ်းၼႆႉ ႁဵတ်းသင်လႄႈပၼ် ၵဝ်ႉငဝ်ႈသုၼ်ႇလႆႈသုၼ်ႇပဵၼ်ၵူၼ်း ၵေႃႉပဵၼ် ၵေႃႉပိုၼ်ၽၢဝ်ႇၶႃႈလႃႇ။ ႁဵတ်းသင်ၼႂ်းမုၵ်ႉၸုမ်းပွတ်းၼၼ်ႉ သူၸဝ်ႈဢမ်ႇလႆႈႁူႉဢမ်ႇလႆႈႁၼ်ၶႃႈ။ ဝႃႈလႃႈၵေႃႈ ပိူၼ်ႈပၼ်သူယဵပ်ႇၶဝ်ႈၵႂႃႇၽင်ႇတၢင်းၼၼ်ႉႁေ ဢမ်ႇၸၢင်ႈႁၼ်လႆႈၶႃႈတေႃႈ။ ဝႃႈလႃႈၵေႃႈ ၵၢၼ်လၢဝ်ထဵမ်လႄႈ ပၼ်ၵၢၼ်ပွႆႇလူၼ်းၸိူဝ်းၼၼ်ႉ ပေႃးပိူၼ်ႈသွၼ်ပၼ်သူၼႆ ႁႂ်ႈပွႆႇသႂ်ႇတႆးၵူၺ်းၶႃႈတေႃႈ။ ဢၼ်ၼႆႉၶႃႈဢေႃႈ ၼႃႇ။ ႁဵတ်းသင်လႄႈ ၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး ဢၼ်ဝႃႈၼၼ်ႉ ႁဵတ်းသင်ၶဝ်သမ်ႉၵႂႃႇႁႃမႃးလႆႈ။ ၵွပ်ႈပိူဝ်ႈသင် ႁဵတ်းၵၢၼ်ထုၵ်ႇမႅၼ်ႈ ႁဵတ်းၵၢၼ်ၸွမ်းဢၼ်မၢၼ်ႇမႅၼ်ႈၸွမ်းလႃးလႃးလႄႈ ၸင်ႇႁႃမႃးလႆႈ။ မိူၼ်ၸိူင်ႉသူၼၼ်ႉ သမ်ႉပဵၼ်ၽၢႆႇသႂ်ႇႁၢႆႉပၢႆႉသီ မိူၼ်ၸိူင်ႉၼင်ႇ ဢၢႆႈလူင်ဝၢၼ်ႈၼွင် သီႇပေႃႉၼၼ်ႉၵေႃႈ ပဵၼ်လဝ်းပၼ်းၵႃႉယႃႈ သႄႉၸုမ်း RCSS လႄႈ သႄႉၸုမ်းၵူၼ်းမိူင်းထႆး ဢမ်ႇပိူင်ႈၵၼ်တင်း ဢၢႆႈလွႆၶေႃ ဢၼ်ၼႆႉၶႃႈ။ ဢၼ်ၶႃႈလႆႈယိၼ်းဝႃႈ ဢၢႆႈလွႆၶေႃၼႆႉ ၵူၼ်းၵႂႃႇမိူင်းထႆးၼႆႉ ငိူဝ်ႈၼႃႇ ဢၼ်ဝႃႈၶႃႈၼေႃႈ။ ၶႃႈႁဝ်းလႆႈယိၼ်း ပီႈၸၢႆးမၢဝ်ႇတႆးၵႃလီႇႁဝ်းၶႃႈလၢတ်ႈဝႃႈ ဢၢႆႈလွႆၶေႃလၢတ်ႈဢွၵ်ႇမႃးဝႃႈ မႄႈမၼ်းလႄႈတင်းၼွင်ႉမၼ်း လႆႈပၢႆႈၶဝ်ႈမႃးမိူင်းထႆး။ ဢၵျွင်းဝႃႈ ၶႃႈႁဝ်းၵေႃႈတိုၵ်ႉႁူႉဝႆႉဝႃႈ ၼွင်ႉမၼ်းတင်းမႄႈဢၢႆႈလွႆၶေႃၼၼ်ႉၵေႃႈ ပဵၼ်ၵူၼ်းငိူဝ်ႈမိူၼ်ၸိူင်ႉႁဝ်းၵေႃႈဢေႃႈၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈၶႂ်ႈႁူႉၸႃႉ ႁဵတ်းသင်လႄႈ ၼႂ်းၼႃႈတီႈလႄႈႁိူၼ်းမၼ်းယူႇၼၼ်ႉၼႆႉ ႁဵတ်းသင်ႁမ်ႉဢမ်ႇႁွင်ႉၼွင်ႉလႄႈမႄႈ မိူဝ်းယူႇၸွမ်းလႃႇ ၸၢႆးတႆးဢွၼ်ႇလွႆၶေႃ။ ၸၢႆးတႆးဢၼ်ဝႃႈၼႆႉ မၼ်းၸႂ်ႈၸၢႆးတႆးဢွၼ်ႇလွႆၶေႃၶႃႈ။ ၸၢႆးတႆးၼၼ်ႉ မႂ်းႁိမ်ၸိုဝ်ႈပိူၼ်ႈၵႂႃႇၸႂ်ႉၵူၺ်းၼႃႇ။ ပေႃးတေဝႃႈတႄႉတႄႉၼႆႉ လွင်ႈဢၼ်ပိူၼ်ႈႁဵတ်းၽိတ်းပိူင်ႈ ၽိတ်းၽႅၵ်ႇၵႂႃႇၸိူဝ်းၼႆႉၼႆႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ မႂ်းလၢတ်ႈလႄႈ။ ပေႃးပဵၼ်တႆးႁဝ်းၼင်ႇၵၼ်တႄႉ လၢတ်ႈတႃႇသေႇ၊ ပေႃးပဵၼ်တႆးႁဝ်းၼင်ႇၵၼ် သႄႉတႃႇသေႇ။ ႁဵတ်းသင်လႄႈ လွင်ႈဢၼ်သၽႃႇဝၼႂ်းမိူင်းတႆး ဢၼ်သၽႃႇဝၼႂ်းၼႃႈတီႈဝႃႉၶဝ်ၵုမ်းၵၼ်တေႃႇ မၼ်းမီးၽွၼ်းၵရထူပ်းတေႃႇမိူင်းတႆးၼႆႉ ဢၼ်ၼႆႉမႂ်းလိုမ်းဝူၼ်ႉယူႇ။ ပၢႆးမၢၵ်ႈမီးပိူၼ်ႈႁဵတ်းၵူႈလွင်ႈလွင်ႈ ပၢႆးမၢၵ်ႈမီးပိူၼ်ႈႁဵတ်းၵူႈဢၼ်ဢၼ် မႂ်းဢမ်ႇႁၼ်ႁႃႉ တႃဝတ်ႉလိပ်းႁႃႉ ဢၼ်ၼႆႉၶဝ် SSPP Info ၸုမ်းၼိုင်ႈ ဢၢႆႈလွႆၶေႃၸုမ်းၼိုင်ႈ ၸုမ်းဢၢႆႈလူင်ဝၢၼ်ႈၼွင်သီႇပေႃႉၸုမ်းၼိုင်ႈ ဢၼ်ၼႆႉၶႃႈၼႃႇ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်း ဢၼ်ၶတ်းတႆး ဢၼ်ၶႂၢင်တႆးယူႇၼႂ်းဝၼ်းမိူဝ်ႈၼႆႉ ပေႃးပဵၼ်ပိူၼ်ႈတႄႉ တိုၼ်းဢမ်ႇႁတ်းတၵ်ႉသဵင်၊ ပေႃးပဵၼ်ပိူၼ်ႈ တိုၼ်းဢမ်ႇႁတ်းလၢတ်ႈ၊ ပေႃးပဵၼ်ပိူၼ်ႈ တိုၼ်းဢမ်ႇႁတ်းၼႄ၊ ပေႃးပဵၼ်ႁဝ်းၼင်ႇၵၼ်တႄႉ ၵတ်ႉၶႅၼ်ႇ ၵတ်ႉၶႅၼ်ႇႁၢႆႉၼႃႇ တႃႇတႆးတေႃႇတႆး ဢၼ်ဝႃႈၼၼ်ႉ မၼ်းၵျႃႉတႄႉတႄႉၶႃႈ။ ဢၼ်ၼႆႉၶႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ တေၵဵပ်းဢဝ်ၶၢဝ်ႇပွတ်းသိုၵ်းၶၢင်လႄႈ ပီႈၼွင်ႉတႆးလႅင်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ငဝ်းလႅင်းႁုၼ်ႈမႂ်ႇ ပိုၼ်ၽႄႈဝႆႉၼႆၶႃႈၼႃႇ။ မိူဝ်ႈၼႂ်းဝၼ်းထီႉ 19 မိူဝ်ႈၼႂ်းဝၼ်းထီႉ 20 ၼၼ်ႉၶႃႈၼေႃႈ တပ်ႉသိုၵ်းၶၢင် KIA တီႉၺွပ်းမုၼ်ၸဝ်ႈတႆးလႅင်သွင်တူၼ် တီႈဝိႁၢၼ်ဝၢၼ်ႈမၢၵ်ႇမူၼ်ႈ ဝၢၼ်ႈမၢၵ်ႇမူၼ်ႈၵၢႆး မၢၵ်ႇမူၼ်ႈၵၢႆးၼႆၶႃႈၼေႃႈ။ ဝၼ်းထီႉ 26 လိူၼ် ပီ 2025 ၼေႃႇႁၢၼ် သိုဝ်ႇၶၢဝ်ႇသဵင်တႆးလႅင် သဵင်တႆးလႅင် ပိုၼ်ၽႄႈဢွၵ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 11 6 လိူၼ် ပီ 2025 ၼၼ်ႉ တပ်ႉသိုၵ်းၶၢင် KIA တီႉၺွပ်းသင်ႇၶႃႇတႆးလႅင်သွင်တူၼ် တီႈဝိႁၢၼ်ဝၢၼ်ႈမၢၵ်ႇမူၼ်ႈၵၢႆး ထုင်ႉတွင်လူင် မႄႈမႆႈ မႄႈမႆႈ ဢိၼ်းတေႃးၵျီးၼႆ ၵူၼ်းပိုၼ်ႉတီႈၶဝ်တႄႉ ဢွၵ်ႇၶၢဝ်ႇဝႆႉၼင်ႇၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ၶဝ်မႃးတီႉၺွပ်းၵႂႃႇ ပီႈဢၢႆႈၸဝ်ႈသြႃႇ ၼင်ႈၵျွင်းလႄႈ ထႅင်ႈပႃးၼိုင်ႈ။ လႆႈႁူႉၸွမ်းဝႃႈ မိူဝ်ႈၼႂ်းဝၼ်းထီႉ 11 ယၢမ်းဝၢႆးဝၼ်း မုၼ်ၸၢင်းသွင်ပႃး ဢၼ်ယူႇတီႈၵျွင်းမၢၵ်ႇလၢင်း မၢၵ်ႇမူၼ်ႈၵၢႆးၼၼ်ႉ ၶႃသွင်ၸဝ်ႈၼႆႉ ၶဝ်ႈႁူမ်ႈၼႄၵၢင်ၸႂ်လႄႈ ယိပ်းၶိူင်ႈသဵင် သေသေႃႇပဝ်ႇ ၽွင်းၼႄၵၢင်ၸႂ်ဢေႃႈ ဝႃႈၼႆ။ ၼႂ်းသင်ႇၶႃႇၸဝ်ႈသွင်ၸဝ်ႈ ဢၼ်ထုၵ်ႇသိုၵ်းၶၢင် KIA တီႉၺွပ်းၵႂႃႇၼၼ်ႉ ၸဝ်ႈတူၼ်ၶူး ၸဝ်ႈတူၼ်ၶူး ယွၼ်းၼွမ်းၶႃႈ ၸဝ်ႈတူၼ်ၼိုင်ႈ ပဵၼ်ပီႈၼွင်ႉၸဝ်ႈသြႃႇလူင် ဢူးသီႇလၼၼ်ႇတ ဢၼ်ၼင်ႈၵျွင်းဝႆႉယၢမ်းလဵဝ်သေ ၸိုဝ်ႈႁွင်ႉ ဢူးတၢၼ်းလုၼ်ႇ။ ထႅင်ႈၸဝ်ႈၼိုင်ႈသမ်ႉ ပဵၼ်ဢူးထၼီယ ဝႃႈၼႆ။ ယွၼ်ႉလွင်ႈတၢင်းသင်သေ လႆႈထုၵ်ႇတီႉၺွပ်း ၺႃးတီႉၺွပ်းၵႂႃႇၼၼ်ႉတႄႉ ဢမ်ႇပႆႇလႆႈႁူႉလွင်ႈတၢင်းမၼ်းတႅတ်ႈတေႃးလႄႈ လႅင်းဢိၼ်ႇထႃႇၼႅတ်ႉလႄႈ လႅင်းၾူၼ်း ၼႂ်း ဝၢၼ်ႈၼၼ်ႉၵေႃႈ သမ်ႉလႆႈၶၢတ်ႇဝႆႉ တႃႇလႆႈႁူႉၸွမ်းငဝ်းလၢႆးမၼ်းၼၼ်ႉ ယၢပ်ႇဝႆႉၼႆယူႇယဝ်ႉ။ မိူဝ်ႈဝၼ်းထီႉ 8၊ 6 လိူၼ် ပီ 2025 သင်ႇၶႃႇၸဝ်ႈလႄႈ ၵူၼ်းဝၢၼ်ႈၶဝ် ဢွၼ်ၵၼ်ၼႄၵၢင်ၸႂ် သၢၼ်ၶတ်းတေႃႇ ၸုမ်းသိုၵ်းၶၢင် KIA လႄႈ ၵူၼ်းၵႃႉၶဝ် ဢၼ်ၶုတ်းၶမ်းဝႆႉ တီႈႁူင်းႁဵၼ်းလႄႈ ပၢင်မၢၵ်ႇၼင် တီႈဝၢၼ်ႈမၢၵ်ႇမူၼ်ႇၵၢႆး ဢၼ်ပဵၼ်တီႈလိၼ်ၶွင်ဝၢၼ်ႈ လႄႈ တီႈလိၼ်ၶွင်သႃႇသၼႃႇၵေႃႈ ၸႂ်ႈၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇသဵင်တႆးလႅင်ဝႃႈ ဝၢႆးသေပၢင်ၼႄၵၢင်ၸႂ်မႃးလၢႆၸူဝ်ႈမူင်းၵူၺ်း တပ်ႉသိုၵ်းၶၢင် KIA ၶဝ် လႆႈၸွမ်းၵူတ်ႇထတ်းႁႃတူဝ်ၵူၼ်းဢၼ်ဢွၼ်ႁူဝ်ၼႄၵၢင်ၸႂ်ၼၼ်ႉ ဝႃႈၼႆ။ သင်ႇၶႃႇၸဝ်ႈသွင်တူၼ်ၵေႃႈ ၶဝ်ႈပႃးၸွမ်းသဵင်ႁွင်ႉသေ ၼႄၵၢင်ၸႂ်လႄႈ ၵူၼ်းပိုၼ်ႉတီႈထုင်ႉၼွင်လူင်ၶဝ် ၵမ်ႈၽွင်ႈတႄႉ ထတ်းသၢင်ဝႃႈ လွင်ႈဢၼ်သင်ႇၶႃႇသွင်တူၼ် ၺႃးတီႉၺွပ်း တေၸၢင်ႈၵဵဝ်ႇၶွင်ႈၸွမ်း လွင်ႈၼႄၵၢင်ၸႂ်သၢၼ်ၶတ်းတေႃႇၸုမ်းသိုၵ်းၶၢင်လႄႈ ၵုမ်ႇပၼီႇၶုတ်းၶမ်းၶဝ်ၵူၺ်း ဝႃႈၼႆ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးပဵၼ်တႆးၼႆႉ ပိူၼ်ႈၸင်းၼႃႇၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ။ ပေႃးႁဝ်းမႃးတူၺ်းၼႆ ၼႂ်းငဝ်းလၢႆးဢၼ်ပဵၼ်တႄႉမီးတႄႉၼၼ်ႉၼႆ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း တိုၼ်းတေလႆႈႁူႉၸၵ်းလႄႈ မိုတ်ႈၵိုဝ်းၵၼ်၊ ႁဝ်းတေလႆႈၸမ်ၸႂ်ၵၼ်။ ပဵၼ်ၸိူင်ႉႁိုဝ်ၵေႃႈ ႁဝ်းၶႃႈ တိုၼ်းတေလႆႈပဵၼ်မႃး ဢၼ်ၼိုင်ႈဢၼ်လဵဝ်ၵၼ်။ ပေႃးဝႃႈႁဝ်းပိုင်ႈဢိင်ၸႂ်ယႂ်ႇ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ဢမ်ႇလႆႈၵေႃႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း တေလႆႈၶတ်းၸႂ်ပဵၼ်ႁူပဵၼ်တႃပၼ် ၸုမ်းသိုၵ်းၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ၸုမ်းသိုၵ်းၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် မိူၼ်ၸိူင်ႉၼင်ႇၸုမ်း RCSS ၼၼ်ႉ ၵမ်းသိုဝ်ႈၶႃႈ။ မိူၼ်ၸိူင်ႉၼင်ႇဝႃႈ သိုၵ်းၽၢႆႇႁွင်ႇမႃးၵေႃႈ လူဝ်ႇလႆႈပၼ်ၾၢင်ႉၽၢႆႇ RCSS၊ သိုၵ်းၽၢႆႇဢွၵ်ႇမႃးၵေႃႈ တိုၼ်းလူဝ်ႇလႆႈပၼ်ၾၢင်ႉ RCSS၊ သိုၵ်းၽၢႆႇတူၵ်းမႃးၵေႃႈ တိုၼ်းလူဝ်ႇလႆႈပၼ်ၾၢင်ႉ RCSS။ ၵွပ်ႈပိူဝ်ႈဝႃႈ RCSS ၼႆႉ မီးၸုမ်းလဵဝ်လႄႈ မီးၽူႈၶဵၼ်ႁွပ်ႈတူဝ်ဝႆႉၵူႈၽၢႆႇၽၢႆႇ။ ဢၼ်ၼႆႉၵေႃႈ လႆႈမႆႈၸႂ်ၸွမ်းမုၵ်ႉၸုမ်း RCSS တႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၸိူင်ႉၼၼ်ၼႆႉ ဢမ်ႇၸႂ်ႈဝႃႈ ၵူၼ်းၶႂ်ႈၶတ်းၶႂၢင်လွင်ႈၽွမ်ႉႁူမ်ႈ ဢမ်ႇၸႂ်ႈ။ ၵူၺ်းၵႃႈ လွင်ႈၽွမ်ႉႁူမ်ႈတႆးတေႃႇတႆး လွင်ႈၽွမ်ႉႁူမ်ႈၶူဝ်းလၢႆးလႄႈၶူဝ်းၶဵဝ်ၼၼ်ႉၼႆႉ တႃႇတေပဵၼ်မႃးလႆႈၼၼ်ႉ ၵဝ်ၶႃႈတၢႆၵႂႃႇထႅင်ႈသၢမ်ၸၢတ်ႈသီႇၸၢတ်ႈၵေႃႈ တိုၼ်းလၢတ်ႈလႆႈၵမ်းလဵဝ်ဝႃႈ မၼ်းဢမ်ႇပဵၼ်မႃးလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ၼႃႇ သင်ပဵၼ်မႃးလႆႈၵေႃႈ တိုၼ်းဢမ်ႇပဵၼ်လႆႈတင်းမူတ်း။ သင်ဝႃႈဢမ်ႇပဵၼ်လႆႈတင်းမူတ်း ၼႂ်းသွင်ပုၼ်ႈၼၼ်ႉ ၼႂ်းသၢမ်ပုၼ်ႈၼၼ်ႉ ပဵၼ်သေသွင်ပုၼ်ႈၵေႃႈ ပဵၼ်ဢၼ်ၵုသူဝ်ႇၵၢမ်ႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လီတႄႉတႄႉ။ ၵမ်းၼႆႉ မိူၼ်ၸိူင်ႉၼင်ႇသၢမ်ပုၼ်ႈၼႆႉ တႃႇသွင်ပုၼ်ႈဢၼ်ႁဵတ်းၶီႈၶႃႈပိူၼ်ႈ ထႅင်ႈပုၼ်ႈၼိုင်ႈမႃးႁႃတႆးႁဝ်းၼႆၵေႃႈ ဢၼ်ၼႆႉၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်း ဢၼ်ပေႃႈမႄႈပီႈၼွင်ႉၵူၼ်းမိူင်း တေလႆႈပိုင်ႈဢိင်ၸႂ်ယႂ်ႇ ဢၼ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ သိုၵ်းမၢၼ်ႈၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 26 လိူၼ် ပီ 2025 ၼႆၶႃႈၼေႃႈ မၢၼ်ႈၼႃႈၵမ်ႇၼေႇပျီႇတေႃႇၶဝ် တေႃႉတၢင်ႇၵႃး မႃးတၢင်းဢွၵ်ႇၶူင်းၵႂႃႇ ၽၢႆႇတူၵ်းလွႆၸၢင်ႉ မိူင်းလၢင်း မိူင်းယွၼ်း ၼမ်ဝႆႉ မိူဝ်ႈၼႆႉ လၢတ်ႈၵၼ်ဝႆႉ ၶႅၼ်းသေဝႆႉလၢတ်ႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်ၾၢင်ႉတိူၼ်း RCSS ၶဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ် RCSS ၼႆႉၼႆ လႆႈႁပ်ႉဝႆႉလၢႆၽၢႆႇလၢႆတၢင်း လႆႈႁပ်ႉဝႆႉလၢႆမူႇလၢႆၸုမ်း မိူၼ်ၸိူင်ႉၼင်ႇ ၸုမ်းမိူၵ်ႈမႆႈ ဢၼ်လႆႈႁဵတ်းမိူၵ်ႈတေႃႇၵူၼ်းမိူင်းႁဝ်းၶႃႈယူႇၸိူဝ်းၼႆႉၼႆ ပဵၼ်ၸုမ်းၵိၼ်ၸၢင်ႈၶီႈၶႃႈလဝ်ႈပၢၼ်ႇ ၵမ်ႈပႃႈၼမ်။ သင်ဝႃႈၽႂ်ဢမ်ႇပဵၼ်ၼႆၵေႃႈ သင်ဝႃႈၽႂ်ဢမ်ႇပဵၼ်ၼႆၵေႃႈ ယႃႇပေၽိတ်းၸႂ်ၶႃႈၼေႃႈ။ ၵႃႈမၼ်းၶႂ်ႈတၢင်ႇ ၵႃႈမၼ်းၶႂ်ႈတႅမ်ႈ ၵႃႈမၼ်းၶႂ်ႈလၢတ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ လွင်ႈမၼ်းသုၵ်ႉ မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼႆႉ မၼ်းတိုၼ်းဢမ်ႇၶႂ်ႈႁႂ်ႈတႆးႁဝ်းၽွမ်ႉၵၼ်လႃးလႃး။ သင်ဝႃႈမၼ်းဢၢၼ်းႁႂ်ႈတႆးႁဝ်းၽွမ်ႉၵၼ် ပေႃးၼႆၸိုင် ၼႂ်းမုၵ်ႉၸုမ်း SSPP ၵေႃႈ ႁဝ်းတူၺ်းလႃႈၼႃႇ မိူဝ်ႈၶဝ်တူၵ်းတၢင်းယၢပ်ႇၽိုတ်ႇ ၸႂ်ႉဢၢႆႈလွႆၶေႃဢွၵ်ႇမႃး ယွၼ်းတၢင်းႁၼ်ထိုင် ယွၼ်းတၢင်းႁၼ်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်း ၵမ်းလိုၼ်းသုတ်းမႃး ပဵၼ်ၸိူင်ႉႁိုဝ်ၶႃႈ။ ၸွင်ႇမၼ်းပဵၼ်ၸိူင်ႉႁိုဝ်ၶႃႈ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ တေဢွၵ်ႇမႃးသပ်းလႅင်းၼႄ ၵမ်းဢိတ်းဢိတ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ လႆႈႁၼ်တႅၵ်ႇလႅင်းယဝ်ႉ။ ၽိူဝ်ႇဝႃႈ SSPP ၶူဝ်းၶဵဝ် ယိုၼ်ႈမိုဝ်းၵႂႃႇဢုပ်ႇဢူဝ်းတင်းသိုၵ်းၵူဝ်းၵၢင်ႉ လႄႈ မီးပၼ်ႁႃတင်းသိုၵ်း TNLA ၵမ်းၼႆႉ သဵင်ၵွင်ႈတီႈၵျွၵ်ႉမႄးၼႆႉ ယဵၼ်ၵႂႃႇယဝ်ႉ။ ၼႂ်းဝၼ်းထီႉ 20 ၼႂ်းဝၼ်းထီႉ 20 ၼၼ်ႉ သဵင်ၵွင်ႈၵေႃႈ ဢမ်ႇပေႃးမီး လႆႈယိၼ်းပဵၼ်ၵမ်းပဵၼ်ၵမ်းၵူၺ်း ၵူၺ်းၵႃႈ ဢမ်ႇပဵၼ်ပၢင်တိုၵ်း။ ၵမ်းၼႆႉ တႃႇဝႃႈ သိုၵ်း SSPP တေဢမ်ႇထွႆၶိုၼ်းလူင်းမႃးပွတ်းၸၢၼ်းသေတႃႉ တေမႃးပိုတ်ႇပၢင်တိုၵ်းၸူး RCSS ၼၼ်ႉ ဢမ်ႇပဵၼ်မႃးလႆႈ။ ၵွပ်ႈပိူဝ်ႈၼၼ်လႄႈ ပေႃႈမၼ်းထႅမ်ႁႅင်းသိုၵ်းလူင်းမႃးလႄႈ ၵႃႈလႆႈမႃးဢဝ်ႁူမ်ႇလူမ်ႈပၼ်ပေႃႈမၼ်း တႃႇတေမႃးတၢႆတႅၼ်းပေႃႈမၼ်းၵေႃႈ မီးဝႆႉတင်းၼမ်။ ၽၢၵ်ႇထိုင်သိုၵ်းႁၢၼ်ဢွၼ်ႇ ၸၼ်ႉပတႆးႁဝ်းၶဝ် ဢၼ်မီးဝႆႉ ပွတ်းၼႃႈတီႈသိုၵ်း ဢၼ်ဢမ်ႇလွတ်ႈၽေးၼၼ်ႉၼႆႉ ႁႂ်ႈသတိတူဝ်လႄႈ တူၺ်းတူၺ်းတီႈတႃႇတေယိုဝ်းၶႃႈ။ ၽူႈဢွၼ်ႁူဝ်ၼိုင်ႈၵေႃႉ ပေႃးဢၢၼ်းၸႂ်ႉဝႃႇတႃႉ ၽူႈမိူၵ်ႈမႆႈ တေႃႇၸၢဝ်းၶိူဝ်းတႆးႁဝ်းၶႃႈ။